မႂ်ႇသုင်ၶႃႈ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်တင်းၶႃႈႁဝ်း ၶွင်ယူႇထုပ်ႉ ၶၢဝ်ႇတႆးထႅင်ႈၵမ်းၼိုင်ႈၼႆၶႃႈၼေႃႈ။ မိူဝ်ႈၼႆႉတႄႉ ၶႃႈမီးႁူဝ်ၶၢဝ်ႇ ဢၼ်မီးၸိုဝ်ႈဝႃႈ ပၢင်တိုၵ်းတီႈသီႇပေႃႉ သိုၵ်းမၢၼ်ႈမီးလွင်ႈလူႉတၢႆမၢတ်ႇၸဵပ်းၼမ်ၼႆၶႃႈ။ ဢေႃႈၶႃႈ သင်ဝႃႈပီႈၼွင်ႉၶဝ် ၶဝ်ႈမႃးယဝ်ႉ ယႃႇလိုမ်းၵူတ်းလၢႆႉ ၵူတ်းသျႄး လႄႈ ၵူတ်းတိတ်းတၢမ်းဝႆႉ တွၼ်ႈတႃႇတေဢမ်ႇလႆႈတူၵ်းလိုၼ်း ၶလိပ်ႉဝီႇတီႇဢူဝ်ႇမႂ်ႇမႂ်ႇ ဢၼ်တေမႃးထႅင်ႈၼၼ်ႉၶႃႈၼေႃႈ။ ပေႃးဝႃႈပီႈၼွင်ႉၶဝ် ၵူတ်းတိတ်းတၢမ်းယဝ်ႉၼႆၸိုင် မႃးၶႃႈ ဢွၼ်ၵၼ်ထွမ်ႇၵႂႃႇၸွမ်းၵၼ်ၶႃႈၼေႃႈ။ ဝၼ်းထီႉ 11 လိူၼ်ထူၼ်ႈ 2 2021 ယၢမ်းၵၢင်ၼႂ် မွၵ်ႈ 10 မူင်း သိုၵ်းမၢၼ်ႈၶိုၼ်ႈလေႃႇတိုၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၾၢႆႇႁွင်ႇ ဝၢၼ်ႈပၢင်ၶႃး ဢိူင်ႇမိူင်းတုင် ၸႄႈဝဵင်းသီႇပေႃႉ ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼႆၶႃႈ။ တီႈပၢင်တိုၵ်းၼၼ်ႉ သွင်ၾၢႆႇလႆႈပဵၼ်ပၢင်တိုၵ်းသိုၵ်းၵၼ် ႁၢဝ်ႈႁၢဝ်ႈႁႅင်းႁႅင်းသေ တၢင်းၾၢႆႇသိုၵ်းမၢၼ်ႈ လူႉတၢႆသွင်ၵေႃႉ မၢတ်ႇၸဵပ်းတင်းၼမ်။ လိူဝ်သေၼၼ်ႉ သုမ်းပႃးၶိူင်ႈၵမ်ႉၵႅမ် သိုၵ်းမၢၼ်ႈၵမ်ႈၽွင်ႈၼႆယဝ်ႉ။ ၸဝ်ႈႁၢၼ်ၶမ်း ၽူႈၶၢၼ်ပၢၵ်ႇ RCSS လၢတ်ႈဝႃႈ လႆႈႁပ်ႉလၢႆးငၢၼ်း တၢင်းတႂ်ႈတၢင်ႇၼႄမႃးတႄႉ လႆႈႁၼ်ပႃးတူဝ်တၢႆသိုၵ်းမၢၼ်ႈ ယဝ်ႉၵေႃႈ လႆႈႁၼ်ထႅင်ႈ ၶူဝ်းသိုၵ်းၶဝ် မၢၵ်ႇၵွင်ႈ RPG ၸိူဝ်းၼႆႉ ၵူၺ်းၵႃႈ ႁူဝ်ယွႆႈမၼ်း တႅတ်ႈတႅတ်ႈတေႃးတေႃး မၼ်းတႄႉ ပႆႇလႆႈႁူႉလီလီ ဝႃႈၼႆ။ ဝၢႆးသေပဵၼ်ပၢင်တိုၵ်းၵၼ်ယဝ်ႉ ၾၢႆႇသိုၵ်းမၢၼ်ႈ ထွႆဢွၵ်ႇပိုၼ်ႉတီႈသေ ၵႂႃႇပိုတ်ႇၼႃႈသိုၵ်းၸူး RCSS ထႅင်ႈ တၢင်းၾၢႆႇၸၢၼ်းဝၢၼ်ႈပၢင်ၶႃး။ မိူဝ်ႈယၢမ်းဝၢႆးဝၼ်း 12 မူင်း 45 ၼၼ်ႉၼႆၶႃႈဢေႃႈ။ ႁွင်ႈၵၢၼ်ပိုၼ်ၽၢဝ်ႇ RCSS တႆးလွတ်ႈလႅဝ်း ဢွၵ်ႇဝႆႉဝႃႈ ၼႂ်းဝၼ်းထီႉ 11 ၵူၺ်းၼင်ႇၵဝ်ႇ ယၢမ်းၵၢင်ၼႂ် 10 မူင်းၶိုင်ႈၼႆႉ သိုၵ်းမၢၼ်ႈၶိုၼ်ႈလေႃႇတိုၵ်း RCSS ထႅင်ႈ ၾၢႆႇႁွင်ႇဝၢၼ်ႈပၢင်ၶူင်ႇ ဢိူင်ႇမိူင်းတုင် သွင်ၾၢႆႇ ပိုတ်းယိုဝ်းၵၼ် ႁၢဝ်ႈႁၢဝ်ႈႁႅင်းႁႅင်း ယဝ်ႉၵေႃႈ သိုၵ်းမၢၼ်ႈဢၼ်မီးတီႈဝၢၼ်ႈပၢင်ၸိုင်ၼၼ်ႉၵေႃႈ ဢဝ်မၢၵ်ႇလူင်ပိုတ်းယိုဝ်းၸွႆႈထႅင်ႈ ဝႃႈၼႆ။ တႄႇဝၼ်းထီႉ 9 လိူၼ်ထူၼ်ႈ 2 2021 ၼႆႉ သိုၵ်းမၢၼ်ႈ တပ်ႉ ၶမယ 504 ၶမယ 568 ၶလယ 147 ဢဵၼ်ႁႅင်းၸမ် 400 ပိုတ်ႇၼႃႈသိုၵ်းတေႃႇ RCSS ၼႂ်းဢိူင်ႇမိူင်းတုင် ၸႄႈဝဵင်းသီႇပေႃႉမႃး ႁၢဝ်ႈႁၢဝ်ႈႁႅင်းႁႅင်း တေႃႇထိုင်ဝၼ်းထီႉ 10 လိူၼ်ထူၼ်ႈ 2 2021 မီးၶၢဝ်းတၢင်း 3 ဝၼ်းယဝ်ႉ ဝႃႈၼႆ။ မိူဝ်ႈၼႆႉ သိုၵ်းမၢၼ်ႈပွႆႇထွႆ ၵူၺ်းၵႃႈ ပၢင်တိုၵ်းတႄႉ ယဵၼ်ၵႂႃႇဝႆႉဢိတ်းၼိုင်ႈ ဢမ်ႇလၢတ်ႈလႆႈဝႃႈ တေၶိုၼ်းလေႃႇတိုၵ်းႁဝ်းႁိုဝ် ဢမ်ႇၼၼ် တေထွႆလုမ်းလုမ်းႁိုဝ် ဢၼ်ဝႃႈၼၼ်ႉ လွင်ႈၼႆႉတႄႉ ပႆႇႁူႉလီလီ။ ၸဝ်ႈႁၢၼ်ၶမ်း ၸၢမ်ႇ လၢတ်ႈၼႄၼင်ႇၼႆ။ ယၢမ်းလဵဝ် တၢင်းပွတ်းဢိူင်ႇမိူင်းတုင် ၸႄႈဝဵင်းသီႇပေႃႉၼႆႉ သိုၵ်းမၢၼ်ႈတင်း RCSS ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉ ၵူၺ်းၵႃႈ တၢင်းၽၢႆႇလႂ်ၵေႃႈ ပႆႇထွႆပၼ်ၵၼ် ဝႃႈၼႆ။ ဢေႃႈၶႃႈ ၶၢဝ်ႇၼႆႉတႄႉ ၶႃႈဢိင်ဢဝ်မႃးတီႈ ၸုမ်းသိုဝ်ႇၶၢဝ်ႇၽူႈတွႆႇႁွၵ်ႈ တႅမ်ႈတၢင်ႇဝႆႉၼၼ်ႉၶႃႈဢေႃႈ။ သင်ဝႃႈပီႈၼွင်ႉၶဝ်လႆႈၸႂ်ၼႆၸိုင် ယႃႇလိုမ်းၵူတ်းလၢႆႉ ၵူတ်းသျႄး လႄႈ ၵူတ်းတိတ်းတၢမ်းဝႆႉ တွၼ်ႈတႃႇတေဢမ်ႇလႆႈတူၵ်းလိုၼ်း ၶလိပ်ႉဝီႇတီႇဢူဝ်ႇမႂ်ႇမႂ်ႇၼၼ်ႉၶႃႈ။ သင်ဝႃႈၶႃႈလၢတ်ႈမီးတီႈၽိတ်းတီႈပိူင်ႈၵႂႃႇၼႆ ၶႅၼ်းတေႃႈ ပုတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႈပၼ်ၶႃႈသေၵမ်းၶႃႈ။ မႂ်ႇသုင်ၶႃႈ။